ၼႂ်းၵၢင်တူင်ႈၼႃးၶႃႈ ပဵၼ်ၼမ်ႉပၢတ်ႇၼႆႉၶႃႈၼေႃႈ ၸိုဝ်ႈသၢႆၼမ်ႉပၢတ်ႇၶႃႈ။ ၶႃႈ မႂ်ႇသုင်ၶႃႈ မိူဝ်ႈလဵဝ်ၶႃႈမီးဝႆႉယူႇတီႈၵွင်းမူးလူင် မႁႃႇပေႃးထိပိုင်းလႅင်း တီႈၵျွင်းၼၢင်းငူၺ်းၼႆႉၶႃႈၼေႃႈ ၸႄႈဝဵင်းတၢင်ႉယၢၼ်းၶႃႈ မိူင်းတႆးပွတ်းႁွင်ႇၼႆႉၶႃႈၼေႃႈ။ ဢေႃႈၶႃႈ ၵွင်းမူးတႄႉမီးၼႆႉၶႃႈၼေႃႈ မႃးတူၺ်းၵၼ်ၼႆႉၶႃႈ။ ဢၼ်ၼႆႉၶႃႈၼေႃႈ ၵွင်းမူးလူင်ပုတ်ႉထၵယသပၢႆႇၼႆႉၶႃႈ။ ၵွင်းမူးတီႈၼႆႈၵေႃႈပဵၼ် ၸဝ်ႈသြႃႇၶႃႈ ၸဝ်ႈပိင်ႇၺႃႇသႃႇရ မႃးဢွၼ်ႁဵတ်းသၢင်ႈ ႁၢင်ႈပွင်ဢွၼ်ႁူဝ်ၼမ်းၼႃႈႁဵတ်းဝႆႉ သၢင်ႈဝႆႉၼႆႉၶႃႈၼေႃႈ။ ဢေႃႈ တွၼ်ႈတႃႇတီႈၼႆႈတႄႉ ၼႂ်းတီႈလႄႇတီႈမူၼ်ႈတႄႉ မီးတင်းၼမ်ၶႃႈၼေႃႈ။ တူၺ်းမႃးတၢင်းၼႆႉၼႆႉၵေႃႈ ၵျွင်းတႄႉတေမီးတၢင်းၼႆႉၶႃႈ။ ၵျွင်းမီးတၢင်းၼႆႉၶႃႈ။ မိူဝ်ႈၼႆႉတႄႉပဵၼ်ပွႆးၵေႃႈၼႃႇ ၶၢဝ်းၼႆႉတႄႉ ၵူၼ်းပေႃးၼမ်ၶႃႈၼေႃႈ။ ယွၼ်ႉပိူၼ်ႈၶိုၼ်းမိူဝ်းၵၼ်ၼၼ်ႉၶႃႈၼေႃႈ။ တေမီးထႅင်ႈၶမ်ႈၸူင်ၶႃႈ။ ပေႃးတူၺ်းမႃးၼႆႉၼႆႉ တေႁၼ်တူင်ႈၼႃးၶႃႈ။ တူင်ႈၼႃးတၢင်းၼႆႉ တေမီးလၢႆလၢႆဝၢၼ်ႈၶႃႈၼေႃႈ။ တေမီးတူင်ႈၼႃးၶွင်ပီႈၼွင်ႉတၢင်းဢိူင်ႇၼၢင်းငူၺ်းၼႆႉ လၢႆလၢႆဝၢၼ်ႈၶႃႈ။ မိူဝ်ႈလဵဝ် တုၵ်ႉၺႃးၽွင်းၶဝ်ႈလိူင်လီၼႃႇၶႃႈ။ မၢင်ၸဝ်ႈၵေႃႈ ပုမ်ႇယဝ်ႉၼႆၶႃႈၼေႃႈ။ တွၼ်ႈတႃႇတီႈလႆႈ တႃႇတေလႆႈမႃးလူႇမႃးဝႆႈတီႈၼႆႈတႄႉ မၼ်းမီးလၢႆလၢႆ ႁႂ်ႈသူၼ်ၸႂ်လၢႆလၢႆမဵဝ်းၶႃႈၼေႃႈ။ ဝႃႈတေပဵၼ်တီႈလႄႇ တၢင်းၼႆႉၵေႃႈ တေမီးၶူဝ်ယၢဝ်းယၢဝ်း ၶၢမ်ႈၼွင်ထႅင်ႈတီႈၶႃႈၼေႃႈ။ ဢၼ်ၸဝ်ႈသြႃႇၶႃႈ ဢွၼ်ႁူဝ်ၼမ်းၼႃႈသေ ႁဵတ်းဝႆႉၶႃႈၼေႃႈ။ ၼႆႉၵေႃႈ တေပဵၼ်ၶူဝ်ၶၢမ်ႈၼမ်ႉၼွင် တႃႇတေပေႃႉပုင်ႇသင်သင်ၸိူဝ်းၼႆႉၶႃႈၼေႃႈ။ ဢၼ်ၶႃႈလၢတ်ႈမိူဝ်ႈၵႆႈလူင်းမႃးၶႃႈ မႃးတူၺ်းၵၼ်ၼႆႉၶႃႈၼေႃႈ။ ၶူဝ်ၼႆႉၵေႃႈ တိုၵ်ႉတေႁႃႁဵတ်းယဝ်ႉဝႆႉၶႃႈၼေႃႈ။ ဢၼ်ၼႆႉၶႃႈ ပေႃးဝႃႈမႃး ၶၢမ်ႈမႃးတၢင်းၼႂ်းၵၢင်ၵေႃႈတေ ဢၼ်ၼႆႉၶႃႈၼေႃႈ တွၼ်ႈတႃႇတေ ၵူဝ်လွၼ်ႇတူၵ်းၶႃႈၼေႃႈ မီးၸိူၵ်ႈလဵၵ်းဝႆႉ မီးၶႅင်ႈလဵၵ်းဝႆႉ ႁႄႉ တွၼ်ႈတႃႇတေလွတ်ႈၽေးၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈ ဝႃႈ ထွင်ႇမႃးတၢင်းၼႆႉၼႆႉၵေႃႈ တေမီးတူင်ႈၼႃးဢၼ်ၶႃႈယူႇၼိူဝ်လွႆၵွင်းမူး ႁၼ်မႃးမိူၼ်ၵၼ်ၶႃႈၼေႃႈ။ လႆႈဝႃႈ ၶႅမ်ႉလႆႈလႄႈၶႃႈၼေႃႈ။ တွၼ်ႈတႃႇၵူၼ်းတီႈၸိူၵ်ႈပေႃႉပုင်ႇၶႃႈၼေႃႈ ဝႃႈမႃး ပီႈၼွင်ႉၶဝ်လႆႈမႃးလႄႇမႃး ယၢင်ႇတၢင်းဢိူင်ႇၼၢင်းငူၺ်း ၸႄႈဝဵင်းတၢင်ႉယၢၼ်းၼႆႉ မၼ်းမီးတီႈလႄႇၼမ်ၼႃႇၶႃႈၼေႃႈ။ ၵႃႈၼႆႉၵေႃႈ ပဵၼ်တီႈလႄႇတီႈၼိုင်ႈ တွၼ်ႈတႃႇပီႈၼွင်ႉၶဝ် ၼင်ႇႁိုဝ်ပေႃးတေဢမ်ႇၽိတ်းဝၢင်း ပေႃးဝႃႈမႃးလႄႇၼႂ်းဝဵင်းတၢင်ႉယၢၼ်း ပေႃးၼႆ တီႈၼႆႈၵေႃႈ လႆႈဝႃႈၶႅမ်ႉဢဝ်တီႈၶႃႈၼေႃႈ။ တၢင်းလွႆတၢင်းၼႆႉ ထႅင်ႈလုမ်ႈၵေႃႈ တေမီးၽြႃးလူင်ထႅင်ႈသူၶႃႈၼေႃႈ။ ၵူၺ်းၵႃႈဝႃႈ ၽြႃးလူင်သူၼႆႉတႄႉတေႃႈ မိူဝ်ႈလဵဝ် တူၵ်းႁဵတ်းဝႆႉယူႇ ပႆႇယဝ်ႉလီငၢမ်းၶႃႈၼေႃႈ။ မိူဝ်ႈၵႆႈ ဢၼ်ၶႃႈၶိုၼ်ႈၵႂႃႇ ၵွင်းမူးလူင် မိူဝ်ႈၵႆႈၼၼ်ႉ တေမီးတၢင်းလွႆလၢင်းပုၼ်ႉၶႃႈၼေႃႈ။ လွႆတၢင်းလင်ၶႃႈၼႆႉၶႃႈ။ ဢၼ်ၼႆႉၶႃႈ ပေႃးပၢႆႇမႃးတၢင်းၸၢၼ်းၼႆႉၵေႃႈ တေႁၼ်တူင်ႈၼႃး မိူဝ်ႈၵႆႈ ဢၼ်ၶႃႈ ၼႆႉ ဢၼ်သုင်သုင် တူင်ႈၼႃးမိူဝ်ႈၵႆႈၶႃႈၼေႃႈ။ ၵူၺ်းၵႃႈ ပေႃးမႃးယူႇတီႈၼႆႈတူၺ်းတႄႉ တေဢမ်ႇႁၼ်မူတ်းၶႃႈၼေႃႈ။ ဝႃႈယူႇၼိူဝ်ၵွင်းမူးမိူဝ်ႈၵႆႈ ဢၼ်ၶႃႈၼႄမိူဝ်ႈၵႆႈတႄႉ ၼၼ်ႉလႄႈ ၶႂ်ႈဝႃႈႁၼ်တင်းမူတ်းၶႃႈၼေႃႈ။ မၼ်းယၢဝ်းလူင်းၵႂႃႇတၢင်းပုၼ်ႉပုၼ်ႉၶႃႈ။ ၶႅမ်ႉၼႃႇၶႃႈ ယုင်းၵေႃႈၶႅမ်ႉ ၼႂ်းၵတ်းၵေႃႈၵတ်းလီၶႃႈၼေႃႈ။ ဝႃႈပီႈၼွင်ႉၶဝ် မႃးဢႅဝ်ႇမႃးယဵမ်ႈၼႆတႄႉ တိုၼ်းဢမ်ႇၽိတ်းဝၢင်းၼႄႈၼွၼ်းၶႃႈၼေႃႈ။ တၢင်းမႃးၵေႃႈ ဢမ်ႇၸႂ်ႈဝႃႈ မႃးယၢပ်ႇၵေႃႈ ဢမ်ႇမႃးယၢပ်ႇၶႃႈၼေႃႈ။ ပဵၼ်တၢင်းသိူဝ်မႃးႁိၼ်ဢွၵ်ႇမႃးတိၵ်းတိၵ်းၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶဝ်ႈမႃးတူၺ်းၼႂ်း သျၢၼ်းၼိဝ်းၶျႅၼ်ႇၼႄႇၶႃႈယဝ်ႉၼႆ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ သင်ၸိူဝ်ႉဝႃႈ ဝၼ်းၼႃႈဝၼ်းလိုၼ်းမႃး ပေႃးၼႆၸိုင် ၶႃႈလူင်းဢီႈသင်ၵေႃႈ ပီႈၼွင်ႉၶဝ် တေလႆႈႁပ်ႉႁူႉႁၼ်တၼ်းဝႆးဝႆးၼႆ ယႃႇပေလိုမ်း ၵူတ်းတိတ်းတၢမ်းပၼ်ၶႃႈသေၵမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။